မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈ ၶွၵ်ႈၶိုၵ်ႉတွၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈဢၼ်လိုဝ်းလင်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉၼႆႉ ႁူပ်ႉထူပ်းႁၼ် လွင်ႈႁဵတ်းတၢင်းသၢင်ႈ ဢၼ်လၢၵ်ႇလၢၵ်ႇလၢႆးလၢႆး တီႈၶွၵ်ႈၶင်တီႈၼိုင်ႈ ဢၼ်မီးဝႆႉယူႇတီႈမိူင်းၵွၵ်ႇ ၵုင်းထဵပ်ႈ ႁဵတ်းၸိူင်ႉၼႆၶႃႈၼႃ။ ၵူၼ်းၶႄႇ ဢမ်ႇၼၼ်ၵေႃႈ တီႈဝႃႈပဵၼ်ၶႄႇမူၼ်ႇၼၼ်ႉၼႃ ဢၼ်ထုၵ်ႇၺႃးယွပ်းႁေၵေႃႈ ဢဝ်ၵႂႃႇၶင်ဝႆႉတီႈၼႂ်းၶွၵ်ႈၶင်ၼၼ်ႉၼႆ ၸိူဝ်းၶဝ်ၼႆႉၵေႃႈ လႆႈႁပ်ႉသုၼ်ႇလႆႈၶိုၵ်ႉတွၼ်း လၢႆၸိူဝ်ႉလၢႆပိူင်ၼႆၶႃႈဢေႃႈ။ ဢမ်ႇဝႃႈတေပဵၼ် လွင်ႈယူႇလွင်ႈၵိၼ် လွင်ႈငၢႆႈလူမ် လွင်ႈထၢင်ႇႁၢင်ႈ လၢႆၸိူဝ်ႉလၢႆပိူင်ၶႃႈၼႃဢေႃႈ။ ႁေလႄႈ ၶဝ်သမ်ႉပဵၼ်ၵူၼ်းမီးငိုၼ်းၼၼ်ႉၶႃႈၼႃၼေႃႈ။ ငိုၼ်းၼႆႉၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ ပေႃးဝႃႈမီးငိုၼ်းၼႆၵေႃႈ ဢမ်ႇဝႃႈတေၶႂ်ႈႁဵတ်းၶႂ်ႈသၢင်ႈသင်ၵေႃႈ မိူၼ်ႁၢင်ႈဝႃႈ မီးလွင်ႈငၢႆႈလူမ်လူင်ဝႆႉ ႁဵတ်းၸိူင်ႉၼၼ် ႁဵတ်းၼႆၼႃ။ ဢမ်ႇဝႃႈတေပဵၼ်ၶိူင်ႈၸႂ်ႉၾႆးၾႃႉဝႃႈၶႃႈၼႃ မႆႇၶရူဝ်ႇဝဵပ်ႉဝႃႈ ဢၼ်တူမ်ႈၼမ်ႉမႆႈၼမ်ႉႁွၼ်ႉ ပႃးၸဵမ်ဢီးယႃးၵွၼ်း ႁဵတ်းၼႆ ၶဝ်ၵေႃႈမီး ၶဝ်ၵေႃႈလႆႈႁပ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ လၢႆလၢႆၵေႃႉၵေႃႈ သမ်ႉမီးၵႂၢမ်းထၢမ်ဝႃႈ ဢဝ် ပေႃးၼၼ်ၼႆ ဢၼ်ပဵၼ်ၵူၼ်းလုမ်းလႃးတူၺ်းထိုင် ၵူၼ်းၵုမ်းထိင်း တီႈၶွၵ်ႈၶင်တီႈၼႆႈလူး သမ်ႉမီးလွင်ႈႁဵတ်းတၢင်းသၢင်ႈၸိူင်ႉႁိုဝ်ၽွင်ႈ ႁဵတ်းၼႆၼေႃႈ။ ဢၼ်ၼႆႉၵေႃႈ လႆႈႁူႉဝႃႈ ဢမ်ႇပေႃးယူႇတီႈၶွၵ်ႈၶင်ၵႃႈႁိုဝ်ၼႆၶႃႈဝႃႈ ၵႆႉဢွၵ်ႇၶၢဝ်းတၢင်းၵႂႃႇ တၢင်ႇဝၢၼ်ႈတၢင်ႇမိူင်းၼႆ ဢတိၵမၼ်းတႄႉၵေႃႈ ၵႆႉၵႂႃႇတီႈမႃးၵဝ်း ဢၼ်ဝႃႈၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈၼႃ။ ၽူႈမီးပုၼ်ႈၽွၼ်းၶဝ် ၶဝ်ထတ်းၼၼ်ႉၶႃႈ ယင်းႁူပ်ႉထူပ်းႁၼ် ၶူဝ်းၶွင်တီႈဢၼ်ပိူၼ်ႈႁၢမ်ႈလူးၵွၼ်ႇၼႆၶႃႈဢေႃႈ တီႈဢၼ်ၵူၼ်းၶႄႇၶဝ် ဢၼ်ယၢင်းယွပ်း ဢၼ်မီးဝႆႉယူႇတီႈၼႂ်းၶွၵ်ႈၼၼ်ႉၶႃႈၼႃ။ ႁူပ်ႉထူပ်းႁၼ်မိူၼ်ၸိူင်ႉၼင်ႇ ၶူဝ်းၶွင်တီႈဢၼ်မၼ်းမီးၶူမ်းၼေႃႈ ႁေလႄႈ ၾႆးၶိတ်ႇလႄႈ ၸိူဝ်းၼႆႉဢေႃႈ။ ဢၼ်ပဵၼ်ၶၢဝ်ႇငၢဝ်းလိုဝ်းလင်ယူႇမိူဝ်ႈလဵဝ်ၼႆႉၼႆႉၶႃႈၼႃ လိူဝ်သေဝႃႈ ၶဝ်လႆႈႁပ်ႉသုၼ်ႇလႆႈသုၼ်ႇလီ ၼင်ႇဢၼ်ဝႃႈမႃး ၸိူင်ႉၼင်ႇမိူဝ်ႈၵႆႈၼၼ်ႉယဝ်ႉၼႃ ယင်းမီးလွင်ႈဢဝ် ပိူၼ်ႈႁွင်ႉဝႃႈ ၼၢင်းပႅပ်ႇ ၼၢင်းသၢဝ်လဝ်း သၢဝ်လဝ်းလဝ်းၶဝ်ၼႆႉၶႃႈၼႃ လုၵ်ႉမႃးတီႈတၢင်းမိူင်းၶႄႇသေၵေႃႈ မႃးႁႃ ဢဝ်မႃးပၼ် ၵူၼ်းတူၵ်းၶွၵ်ႈၸၢဝ်းၶႄႇၶဝ်ၼႆႉ လူးၵွၼ်ႇၼႆၶႃႈၼေႃႈ။ သၢဝ်ငၢမ်းလဝ်းၶဝ်ၼႆႉၵေႃႈ ၶဝ်လႆႈၵႃႈၸၢင်ႈၼႆႉၶႃႈၼႃ ႁူဝ်လၢၼ်ႉမၼ်းႁဵတ်းၼႆၶႃႈဢေႃႈ။ ပိူဝ်ႈတႃႇမႃးႁႃ ဢၼ်ၽူႈၸၢႆးၶႄႇတီႈၼႂ်းၶွၵ်ႈၵၢင်ႁႅဝ်ၵေႃႈ မႃးယူႇမႃးႁၢင်ႈၸွမ်းၵၼ်ႁဵတ်းၼႆၼၼ်ႉၶႃႈၼႃၼေႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉ ထတ်းႁၼ် မိူၼ်ၸိူင်ႉၼင်ႇ ၸေႈဝႃႈ ပေႃးယဝ်ႉၵေႃႈ ထူင်ယၢင်ဝႃႈ သင်ဝႃႈ ၸိူဝ်းၼႆႉႁဵတ်းၼႆၼႃ ပိူၼ်ႈၼႆႉၵေႃႈ လႆႈၵဵပ်းဝႆႉပဵၼ်သၢၵ်ႈသေႇလၵ်းထၢၼ်မၼ်းႁဵတ်းၼႆၶႃႈဢေႃႈ။ လွင်ႈတၢင်းမၼ်းၼႆႉ ၶဝ်သမ်ႉႁိုဝ်ၼၼ်ႉၼႃၼေႃႈ ႁဵတ်းႁိုဝ်လႄႈ ဢဝ်ၼၢင်းယိင်းသၢဝ်လဝ်းၼႆႉ ၶဝ်ႈမႃးလႆႈတီႈၶွၵ်ႈႁဵတ်းၼႆၼႃ ႁဵတ်းၼႆၼႆႉ ဢၼ်မိူဝ်ႈတႄႇတႄႇမၼ်းၼႆႉၶႃႈၼႃ ၵူၼ်းတီႈဢၼ်တူၵ်းၶွၵ်ႈၼႆႉ ၵူၼ်းၶႄႇဢၼ်မီးဝႆႉယူႇတီႈၼႂ်းၶွၵ်ႈၼႆႉ ၶဝ်ၵေႃႈဢုပ်ႇဢူဝ်းၵၼ်ၼၼ်ႉၶႃႈၼႃ မိူၼ်ၸိူင်ႉၼင်ႇဝႃႈ တိတ်းတေႃႇၵပ်းသိုပ်ႇဢဝ်သၢဝ်ၵေႃႉၼႆႉမႃးပၼ် တေပၼ်ၵႃႈၸိူင်ႉၼၼ်ၸိူင်ႉၼႆ ႁဵတ်းၸိူင်ႉၼႆၶႃႈ။ ၽိူဝ်ႇဝႃႈတူၵ်းလူင်းၵၼ်ၵူႈသမ်ႇသႅၼ်းပိူင် လႆႈယဝ်ႉယဝ်ႉၼၼ်ႉၼႆၶႃႈၼႃ ဢၼ်ပဵၼ် ၽူႈမီးပုၼ်ႈၽွၼ်းၶဝ်ၼႆႉၶႃႈ ပိူၼ်ႈၼႆႉၵေႃႈ တေဢဝ်ၵူၼ်းၶႄႇၼႆႉၶႃႈ လုၵ်ႉတီႈ ပိူၼ်ႈႁွင်ႉဝႃႈ ႁွင်ႈမၢႆ 3 တေလႆႈဝႃႈ လႅၼ်မၢႆ 3 ၼႆၼေႃႈ မၼ်းၵေႃႈမီးၸိုဝ်ႈၶွင်မၼ်း တီႈၼႂ်းၶွၵ်ႈၶင်ၼၼ်ႉၶႃႈၼႃ။ ၽၢၼ်ႇၵႂႃႇတၢင်းၽၵ်းတူသွင် ႁေၵေႃႈ ၶဝ်ႈႁွင်ႈလပ်ႉ မၼ်းမီးဝႆႉႁွင်ႈလပ်ႉယူႇဝႆႉ တႂ်ႈၶူဝ်လႆ ႁဵတ်းၼႆဝႃႈၼႆၼႃ။ ၵမ်းၼၼ်ႉ ဢၼ်တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ သမ်ႉဢဝ်ၼၢင်းငၢမ်းလဝ်းၼႆႉၶႃႈ ၶိုၼ်ႈၵႂႃႇတီႈႁွင်ႈ ၽူႈယႂ်ႇၶႃႈၼေႃႈ ၶဝ်ႁွင်ႉဝႃႈ ၽေႃးပေႃး ၼႆၶႃႈၼႃ။ ၶိုၼ်ႈၵႂႃႇႁေ ပေႃးယဝ်ႉၵေႃႈ ဢွၼ်ဢဝ်ၼၢင်းငၢမ်းလဝ်းၼႆႉ လူင်းၶူဝ်လႆၵႂႃႇ ၶဝ်ႈၵႂႃႇ ၽၢၼ်ႇ ၶဝ်ႈၵႂႃႇၼၼ်ႉၶႃႈၼႃ ၶဝ်ႈၵႂႃႇတီႈဢၼ်ပဵၼ်ႁွင်ႈတႂ်ႈၶူဝ်လႆၼၼ်ႉႁဵတ်းၼႆဢေႃႈ။ ၶဝ်ၵေႃႈၶိုၼ်ႈၵၼ်ၵႂႃႇႁူပ်ႉၵႂႃႇထူပ်းၵႂႃႇၺႃးၵၼ်တီႈၼၼ်ႈ ပဵၼ်ဝႆႉႁဵတ်းၼၼ်ယဝ်ႉ ႁဵတ်းၸိူင်ႉၼႆၶႃႈၼႃ။ မိူဝ်ႈတႄႇမၼ်းတႄႉၵေႃႈ ၶဝ်တေဢဝ်သၢဝ်ငၢမ်းလဝ်းၼႆႉ ၵႂႃႇပႂ်ႉဝႆႉတီႈႁွင်ႈၼၼ်ႉၼႃ။ ပေႃးဝႃႈသၢဝ်ငၢမ်းလဝ်းမႃးထိုင်ယဝ်ႉၵူၺ်းၼႆၵေႃႈ ၵမ်းမႃးၵေႃႈ ဢဝ်ၽူႈၸၢႆးၶႄႇၶဝ်ၼႃႇ မႃးပၼ် ႁႂ်ႈၶဝ်လႆႈယူႇၸွမ်းၵၼ်ဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ထတ်းယူႇတိၵ်းတိၵ်းၶႃႈၼေႃႈ ဝႃႈမီးၽႂ်လႂ်တေၵဵဝ်ႇၶွင်ႈၽွင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ယဝ်ႉၵေႃႈ ပိူၼ်ႈၵေႃႈတေၶပ်းၶိုင် ယဝ်ႉၵေႃႈ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆႉၶႃႈ။ ၶႃႈလၢမ်းဝႃႈ ၵူၼ်းတီႈဢၼ်ၵဵဝ်ႇၶွင်ႈၼႆႉတႄႉၵေႃႈ တေမီးယူႇမွၵ်ႈ 10 ပၢႆၸိူဝ်းၼႆႉ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ မိူဝ်ႈလဵဝ် ၶၢဝ်ႇငၢဝ်းၵေႃႈ မီးၸွတ်ႇမီးၸေးမႃးတိၵ်းတိၵ်းယဝ်ႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ ၼႂ်းတွၼ်ႈၼႆႉၼႆႉၶႃႈ တေၶႂ်ႈယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ ဢိတ်းၼိုင်ႈၼႆၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈ။ ပၼ်တၢင်းႁၼ်ထိုင် ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်း။ ပီႈၼွင်ႉၶႃႈ ထွမ်ႇၵၼ်ယူႇဝဵင်းလႂ်ၽွင်ႈ ယွၼ်ႉသဵင်ၽွင်ႈၸွင်ႇလႆႈၶႃႈ။ ငဝ်းလၢႆးဢိၼ်ႇထႃႇၼႅတ်ႉ တီႈပီႈၼွင်ႉႁဝ်းၶႃႈယူႇၼၼ်ႉ ပဵၼ်ႁိုဝ်ၽွင်ႈၶႃႈၼႆ တေႃႇထိုင်မိူဝ်ႈလဵဝ် ၸွင်ႇမၼ်းပၢင်ႇငၢႆႈႁႃႉ ၶႂ်ႈယွၼ်းထၢမ်ဢိတ်းၸွင်ႇလႆႈၶႃႈ။ မိူဝ်ႈလဵဝ် တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇႁဝ်းၶႃႈၼႆႉၵေႃႈ ၸမ်ႁွတ်ႈထိုင်မႃး ပၢင်လိူၵ်ႈတင်ႈယဝ်ႉၼႆၶႃႈၼေႃႈ။ ၵေႃႈဢမ်ႇမၼ်ႈၸႂ်ဝႃႈ ၸွင်ႇပိူၼ်ႈပိုတ်ႇပၼ်ႁႃႉ လွင်ႈၸိူဝ်းၼႆႉ ႁဵတ်းၸိူင်ႉၼႆၼေႃႈ။ ပီႈႁဝ်းၶႃႈၵေႃႉၼိုင်ႈတႅမ်ႈမႃး ၶႄႇၼႆႉ မၢင်ပွၵ်ႈၵေႃႈ မေႃလၢတ်ႈလိူဝ်ၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉတႄႉၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ပေႃးဝႃႈမီးၶၢဝ်ႇငၢဝ်းၸိူင်ႉႁိုဝ်ဢွၵ်ႇမႃးၼႆၵေႃႈ ၶႃႈႁဝ်းၼႆႉၵေႃႈ ၶိုၼ်းဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်သမ်ႉပေႃးတေလႆႈႁူႉၶိုတ်းတၼ်းဝႃႈ ငဝ်းလၢႆးလူၵ်ႈလုမ်ႈၾႃႉ မိူဝ်ႈလဵဝ်ၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ယူႇယဝ်ႉၽွင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼႂ်းမိူဝ်ႈလဵဝ် ၵမ်ႇၽႃႇလူင်ၼႆႉၵႂႃႇ ပဵၼ်ႁိုဝ်ပဵၼ်ႁႃၽွင်ႈ ပိူၼ်ႈႁဵတ်းဢီႈသင်ယူႇၽွင်ႈ ႁဵတ်းၸိူင်ႉၼႆၼေႃႈ။ မႂ်ႇသုင်ၶႃႈ ၼွင်ႉမွၵ်ႇႁွမ် ၼွင်ႉသၢႆမွၵ်ႇႁွမ် ဢေႃႈၶႃႈ မႂ်ႇသုင်ၶႃႈ။ မႃးထႅင်ႈၶႃႈၼေႃႈ။ ထွမ်ႇၶၢဝ်ႇယူႇတႃႇသေႇၼႆၶႃႈ။ ဢေႃႈၶႃႈ ယူႇဝႃႈပဵၼ်ၶၢဝ်ႇၸင်ႇႁႃၵႄႈၼႃႇ ဢၵျွင်းဝႃႈပူၼ်ႉမႃးလၢႆပၢၵ်ႇပီယဝ်ႉၼႆၼေႃႈ။ ၶၢဝ်ႇတီႈပိူင်ပဵၼ်ၼမ်ႉထူမ်ႈႁၢဝ်ႈႁႅင်းတီႈမိူင်းၶႄႇၼၼ်ႉၶႃႈၼေႃႈ။ ဢၼ်ၼႆႉၼႆႉ ၶၢဝ်ႇတီႈဢၼ်ပိူၼ်ႈတႅမ်ႈတၢင်ႇၼႄၼႆႉ ပိူၼ်ႈတိုၵ်ႉဢွၵ်ႇမႃး 2-3 ဝၼ်းၶႃႈၼေႃႈ။ ပိူၼ်ႈတႅမ်ႈတၢင်ႇၼႄ လွင်ႈတၢင်းပိူင်ပဵၼ်မိူဝ်ႈပူၼ်ႉမႃးႁဵတ်းၼႆၶႃႈၼႃႇ။ လႄႈယွၼ်ႉပိူဝ်ႈသင်လႄႈ ပိူၼ်ႈၶိုၼ်းဢဝ်မႃးပိုၼ်ၽႄႈတႄႉၶႃႈ ၵေႃႈဢမ်ႇႁူႉၶႃႈၼႃႇ။ မၼ်းတေပဵၼ်လႆႈဝႃႈ မိူဝ်ႈလဵဝ်ၶႃႈၼေႃႈ ၶၢဝ်းၶိဝ်းၼႆႉ ႁဝ်းၶႃႈၼႆႉၵေႃႈ တေၵႆႉၵႆႉႁၼ် ၾူၼ်တူၵ်း ၼမ်ႉထူမ်ႈ လၢႆတီႈလၢႆတၢင်းႁေလႄႈ ပိူၼ်ႈၵေႃႈၶိုၼ်းဢဝ်မႃးတႅမ်ႈတၢင်ႇဝႃႈ မိူဝ်ႈပွၵ်ႈၼိုင်ႈၵေႃႈ ယၢမ်ႈပဵၼ်ႁၢဝ်ႈႁႅင်းဝႃႈသင်ဝႃႈၸိူင်ႉၼႆႁိုဝ် ၵေႃႈဢမ်ႇႁူႉယဝ်ႉၼၼ်ႉၶႃႈၼႃႇ။ ဢေႃႈၶႃႈ မႃးထႅင်ႈၶႃႈ ယိၼ်းၸူမ်းတီႈလႆႈႁူႉလွင်ႈလီ ႁူႉလႄႈလီၾၢင်ႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ မီးၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈယႃႈယႃၼႆႉႁႃႉ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼၼ်ႉ မီးၽႂ်လႂ်သူၼ်ၸႂ်ၽွင်ႈ ယွၼ်းထၢမ်ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ဢိၼ်းလူး မီးၽႂ်လႂ်ၶႂ်ႈမီးဢႃႇယုယၢဝ်းထိုင် 100 ပီပၢႆၽွင်ႈဢေႃႈ ယွၼ်းသဵင်ၽွင်ႈၶႃႈ။ ဢူဝ်ႈ ပေႃးဝႃႈဢႃႇယုထိုင် 100 ပၢႆၼႆၼႃႇ မိူင်းၵူၼ်းၶူင်းၵၢင်လူင်ၼႆႉ ပေႃးဝႃႈႁဝ်းမႃးတူၺ်း ထႅၵ်ႉၼူဝ်ႇလူဝ်ႇၵျီႇၼႆၵေႃႈ ၶိုၼ်ႈယႂ်ႇမႂ်ႇသုင်ၼႃႇတႄႉၼေႃႈ မိူဝ်ႈလဵဝ်ၼႆႉၶႃႈၼႃႇ။ ၼႂ်းဝဵင်းႁႅင်ပဵၼ်သင်လႄႈ ၵူၼ်းလူင်သုၶႃႉ။ ဢူဝ်ႈ ၶၢဝ်ႇငၢဝ်းတီႈဝဵင်းႁႅင်ႁႃႉ ပိူၼ်ႈၵေႃႈထတ်းၺႃး လွင်ႈဝတ်းလွင်ႈဝႆ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၸွမ်းၼင်ႇမၢႆမီႈ ဢၼ်တၢင်းၾၢႆႇလူင်ပွင်ၸိုင်ႈၶႃႈၼေႃႈ ပိူၼ်ႈၵေႃႈလႆႈပိုၼ်ၽၢဝ်ႇဢွၵ်ႇမႃးဝႃႈ ႁႂ်ႈႁဵတ်းပၼ် မိူၼ်ၼင်ႇပီႈၼွင်ႉၵူၼ်းၼႂ်းပိုၼ်ႉတီႈ ဢၼ်မီးသုၼ်ႇ တၢင်ႇယိုၼ်ႈႁဵတ်းဝႆ ၶဝ်ႈမိူင်းၸွမ်းမၢႆမီႈ ဢၼ်ႁွင်ႉဝႃႈ တၢင်ႇတၢဝ်ႉထႃႇဝွၼ်း လႄႈ ၵူၼ်းတီႈဢၼ်မီးသုၼ်ႇၼႃႇ တႃႇတေယွၼ်းဝႆထႆးဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ ႁႂ်ႈၸၢင်ႈၶပ်းၶိုင်ၵႂႃႇ ႁဵတ်းၼႆၼၼ်ႉၼႃႇ။ ၵူၺ်းၵႃႈဝႃႈ ဢိင်ၼိူဝ်ငဝ်းလၢႆးၸိူင်ႉၼႆႁေၵေႃႈ မၼ်းသမ်ႉမီးၵူၼ်းတၢင်ႇတီႈတၢင်ႇတၢင်း ဢၼ်ၼႆႉၵေႃႈ လႆႈႁူႉဝႃႈပဵၼ်ၵူၼ်းၶႄႇၼႆဝႃႈၼႃႇ ၶႄႇမူၼ်ႇၼၼ်ႉၼႃႇၼေႃႈ ဢၼ်ၶဝ်မီးငိုၼ်းၼႆၵေႃႈ ဢဝ်ငိုၼ်းမႃးပၼ်ႁေၵေႃႈ တၢင်းၾၢႆႇ ဢၼ်တီႈၺႃးၺွပ်းၼႆႉၶႃႈၼႃႇ ပိူၼ်ႈၼႆႉၵေႃႈ သမ်ႉဢဝ်ငိုၼ်းတီႈၶဝ်ၼႆႉၵေႃႈ ဢဝ်ၶဝ်ၸိူဝ်းၼႆႉမႃးႁပ်ႉသုၼ်ႇလႆႈၼႂ်းတွၼ်ႈၼႆႉၵႂႃႇၼႆ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၼႆၶႃႈဢေႃႈ။ ၽိူဝ်ႇတေႁဵတ်းတီႈလုၵ်ႈတႃႉဝႅၼ်တူဝ် ဢၼ်တႄႉမၼ်းၶႃႈၼႃႇ ၼၢင်းဢႃႇယု 20 ပၢႆ တီႈပဵၼ်ၵႂႃႇတီႈၶႅၼ်ႇၼႃႇတႃႇၼၼ်ႉၼႃႇ မၼ်းၼၢင်းၵေႃႈမီးယိူင်းဢၢၼ်းတေႁဵတ်းတီႈတူဝ်မၼ်းပႃးၶႃႈၼၼ်ႉၼႃႇ။ ၵူၺ်းၼႃႇဝႃႈ မၼ်းသမ်ႉပဵၼ်သင်ၼၼ်ႉၼႃႇ ဢၼ်ၼႆႉၵေႃႈ ႁူဝ်ဢၼ်တႄႉမၼ်းတႄႉ မၼ်းယိူင်းဢၢၼ်းဝႃႈ တူဝ်မၼ်းႁေ လုၵ်ႈမၼ်းတင်းသွင်ၵေႃႉၵေႃႈ ႁႂ်ႈလႆႈၵႂႃႇၸွမ်းၽူဝ်မၼ်းႁေ ႁဵတ်းၼႆဝႃႈၼၼ်ႉၼေႃႈ။ ၵူၺ်းၵႃႈဝႃႈ မၼ်းၼၢင်းသမ်ႉ ပေႃးဝႃႈမႃးၵေႃႈ ဢမ်ႇသဵင်ႈသၢႆၸႂ်ၼၼ်ႉၼႃႇ ပၢႆပေႃးႁႂ်ႈမႃးပဵၼ်တုၵ်ႉၶိတႃႉထႅင်ႈႁေၼႆ ႁဵတ်းၼႆၼႆႉၼႃႇ။ မႃးထႅင်ႈၶႃႈ မႂ်ႇသုင်ပီမႂ်ႇတႆးၶႃႈ ယူႇလၢႆးၶမ်းထွမ်ႇယူႇၶႃႈ ၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ယဝ်ႉၵေႃႈ ပီႈႁဝ်းၶႃႈ တႅမ်ႈမႃး ၶႄႇဢဝ်မိူင်းႁဝ်း ပေႃးတေသဵင်ႈ တိုၵ်ႉဢၢမ်းဝႃႈ မိူင်းၶဝ်ၵႂၢင်ႈယႂ်ႇယူႇၶႃႈႁႃႉဝႃႈ။ ပေႃးလၢတ်ႈလွင်ႈၶႄႇၼႆႉ ပေႃးႁူႉပိုၼ်းတိုၼ်း ၶႂ်ႈတွပ်ႇတႃႇသေႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်တႄႉမၼ်းၼႆႉ ၶႃႈႁဝ်းဢမ်ႇလႆႈဢၢမ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ပိူၼ်ႈတႅမ်ႈဝႆႉၸိူင်ႉၼၼ်ၵေႃႈ ဢဝ်မႃးပိုၼ်ၽႄႈၼႄၸိူင်ႉၼၼ်ၼႆၶႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းလဵပ်ႈႁဵၼ်းတူၺ်းပိုၼ်းၶိုၼ်းၼႆၵေႃႈ ၼၼ်ႉယဝ်ႉၶႃႈ မၼ်းၵေႃႈလီၶဝ်ႈၸႂ်ၶႃႈၼေႃႈ။ မၢင်ပွၵ်ႈမၢင်လႂ်ၵေႃႈ လီၶေႃးၶူမ်ၼႃႇ ၸိူင်ႉၼင်ႇဝႃႈၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။